သင်ၸိူဝ်ႉမၼ်းပဵၼ်ၸုမ်းလဵဝ် ပေႃးၼႆၸိုင် ၼႂ်းၼႃႈတီႈၼႆႉ ပဵၼ်ၼႃႈတီႈႁဝ်းၼႆ ၸုမ်းလႂ်ၶဝ်ႈမႃးၵေႃႈဢမ်ႇလႆႈၼႃႇ။ ပေႃးႁဵတ်းၵေႃႉတၢင်းၵၢၼ်သိုၵ်းၵေႃႈ ပေႃးႁဝ်းမီးၽေး သူၵေႃႈမႃးၸွႆႈလႄႈ ပေႃးၸွႆႈယဝ်ႉၵေႃႈ ဢွၵ်ႇၵႂႃႇၶိုၼ်းၼႃႇ။ ပေႃးသူမီးၽေး ႁဝ်းၵေႃႈတေၵႂႃႇၸွႆႈ၊ ပေႃးၸွႆႈယဝ်ႉ ႁဝ်းၵေႃႈၶိုၼ်းဢွၵ်ႇမႃးၶိုၼ်း။ မၼ်းတေပဵၼ်ၸိူင်ႉၼၼ်။ ပေႃးဝႃႈၼႂ်းဝူင်ႈၵၢင်ၸုမ်း မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး ယူႇဝႆႉဝၢၼ်ႈၼႆႉၼႃႇ မႅင်ႇၵၼ် ဝၢၼ်ႈဢွၵ်ႇဝၢၼ်ႈၸၢၼ်းၼႆႉ မၢင်ပိုၼ်ႉတီႈၼႆႉ ပဵၼ်ဝၢၼ်ႈလဵဝ်ဢိူင်ႇလဵဝ်ၵၼ်။ သူယူႇလၢၼ်ႇၼႃႈ ႁဝ်းယူႇလၢၼ်ႇၼႂ်းႁေၼႃႇ၊ သူယူႇတၢင်းၼႃႈ ႁဝ်းယူႇတၢင်းလင်ႁေၼႆႉ မၼ်းပဵၼ်ၸိူင်ႉၼႆၵၼ်ၼႃႇ။ မိူၼ်ၸိူင်ႉမိူဝ်ႈၶဝ်မႃးတၢင်းမိူင်းၵိုင် တၢင်းၸိူဝ်းၼႆႉၶဝ်ယူႇၼႃႇ ပေႃးဝႃႈၶဝ်တေ မိူၼ်ၸိူင်ႉဝႃႈ ၼႂ်းဝၢၼ်ႈၼႆႉ ပွႆႇယူႇတူဝ်လႄႈယူႇၼႃႇ။ ပေႃးဝႃႈတၢင်းထၢပ်ႈၼွၵ်ႈမၼ်း လႅပ်ႈတေမီးၽေးၶဝ်ႈမႃးၼႆ ပႃႇတီႇမႂ်ႇသုင်ၸိုင်ႈတႆးၵေႃႈယူႇ ႁဵတ်းၼႆ။ ပေႃးႁဵတ်းၼၼ်ၼႆ ပွင်ႇဝႃႈ ၵွၼ်ႇမၼ်းတေမႃးထိုင် UWSA ၼၼ်ႉ မၼ်းမႃးၺႃးပႃႇတီႇမႂ်ႇသုင်ၸိုင်ႈတႆး၊ ဝႃႈၺႃးပႃႇတီႇမႂ်ႇသုင်ၸိုင်ႈတႆးပုပ်ႉ UWSA ၵေႃႈၶိုၼ်းမႃးယူႇတၢင်းလင် ၸွႆႈထႅင်ႈ မၼ်းဢီးဢွၵ်ႇလႆႈၼၼ်ႉၶႃႈၼႃႇၼေႃႈ။ မၼ်းမိူၼ်ၸိူင်ႉၼၼ် မိူၼ်ၸိူင်ႉၼင်ႇတၢင်းဝၢၼ်ႈယိူင်းၼႆႉ မၢင်ၵေႃႉၵေႃႈလၢတ်ႈဝႃႈ ပီႈၼွင်ႉတႆးၼႂ်းပိုၼ်ႉတီႈ ယူႇတၢင်းပွတ်းထုင်ႉယိူင်းၶဝ်ၸိူဝ်းၼၼ်ႉ မၢင်ၵေႃႉၶဝ်ၵေႃႈ ဢၼ်ပိူၼ်ႈယၢမ်ႈၵႂႃႇယၢမ်ႈမႃးၸွမ်းတၢင်းၶဝ်ဝႃႈၼေႃႈ၊ ပိူၼ်ႈယၢမ်ႈၵႂႃႇယၢမ်ႈမႃးၼေႃႈ။ မၢင်ၵေႃႉဝႃႈ တၢင်းထုင်ႉယိူင်းၼႆႉ မၼ်းမီးတပ်ႉသိုၵ်း TNLA ၼႃႇ၊ လၢၼ်ႇၼွၵ်ႈသုတ်းၼႆႉ ပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႃႇ။ ၵွၼ်ႇတေၶဝ်ႈ ႁဝ်းတေၶဝ်ႈဢိူင်ႇၼႂ်းဝၢၼ်ႈၼႆႉ တေမီးတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တင်ႈၵိၵ်ႉဝႆႉ ၸွမ်းၽင်ႇတၢင်းၼႆႉ။ ပေႃးၶဝ်ႈထႅင်ႈၸၼ်ႉထီႉသွင်ၼႆႉ တေမီးထႅင်ႈ TNLA၊ ပေႃးၶဝ်ႈၸၼ်ႉထီႉသၢမ်မႃး တေမီး UWSA ၼႆႉ ၶဝ်လႆႈၶဝ်ႈဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ထုင်ႉယိူင်းလၢႆးၶႃႈ ပီႈ ဢေႃႈၶႃႈ မႅၼ်ႈဢေႃႈၶႃႈ ထုင်ႉယိူင်းလၢႆးၶႃႈၶႃႈ။ ဢၼ်ၼၼ်ႉတႄႉ ပီႈၼွင်ႉၵူၼ်းမိူင်း တီႈၶဝ်ယၢမ်ႈၵႂႃႇယၢမ်ႈပႆၸိူင်ႉၼၼ် ၶဝ်ၵေႃႈလၢတ်ႈမႃးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈၸိူင်ႉၼၼ်တႄႉ မၼ်းပဵၼ်ၽႅၼ်ၵၢၼ်တၢင်းၽၢႆႇမၼ်းၵႂႃႇ။ တႄႉတႄႉမၼ်းတႄႉ ယိူင်းမၢႆသုင်သုတ်းတႄႉ ႁဝ်းၶႂ်ႈႁႂ်ႈၵူႈၸၢဝ်းၶိူဝ်းၼႆႉ ၽွမ်ႉၼႂ်းတိုၵ်းသိုၵ်းမၢၼ်ႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းပႆႇပဵၼ်လႆႈၸိူင်ႉၼၼ်ၵႂႃႇ။ တႄႇဝႃႈ NUG ၼႆႉ မႆႈၸႂ်တီႈသုတ်းၼႆႉ ပေႃးၸၢဝ်းၶိူဝ်း ၶဝ်လႆႈၶိုၼ်းတိုၵ်းၵၼ်ၶိုၼ်းၼႆ ၵၢၼ်ဢၼ် NUG ယိူင်းဢၢၼ်း တေလႆႈၵူၼ်ႇပင်းသိုၵ်းမၢၼ်ႈၼႆလႄႈ NUG ၶိုၼ်းမႃးပဵၼ်လူင်ပွင်ၸိုင်ႈ ယဝ်ႉၵေႃႈ ၶိုၼ်းႁွင်ႉဢဝ်ၸိူဝ်းဢၼ်ၶႂ်ႈၽွမ်ႉႁူမ်ႈၼၼ်ႉ ၶဝ်ႈမႃးႁူမ်ႈဢၼ်ၼႆႉၼႃႇ မၼ်းတေလႅဝ်ဢႃႈၼႃႇ။ NUG ၼႆႉ မၼ်းၵူဝ်ၵၢၼ်မၼ်းလူႉၼၼ်ႉၼႃႇ တႄႉတႄႉမၼ်း မၼ်းၵူဝ်ၵၢၼ်မၼ်းလူႉ ဝႃႈမၼ်းၵူဝ်ၵၢၼ်မၼ်းလူႉၼႃႇ မၼ်းတေလႆႈႁိုဝ် မၼ်းတေလႆႈမႃးႁၢမ်ႈဢႃႈၼႃႇ ႁၢမ်ႈဝႃႈ ယႃႇပေတိုၵ်းၼႃႇ ၶၢင် KIA ယႃႇပေတိုၵ်း TNLA ၵေႃႈယႃႇတိုၵ်း။ ၵမ်းၼႆႉ ၼႂ်းပိုၼ်ႉတီႈ သူထပ်းသွၼ်ႉၵၼ် လႅပ်ႈမီးလွင်ႈတုမ်ႉတိူဝ်ႉၵၼ် ႁိမ်ၵၼ်ယူႇၼႆႉ ပၼ်ႁဝ်းယူႇလႄႈ ၶဝ်ၵေႃႈတေမႃးလၢႆးၼႆႉၼႃႇ။ ၵမ်းၼႆႉ ပေႃးဝႃႈ လိူဝ်ၼႆႉ TNLA ၵေႃႈမၼ်း ပေႃးဝႃႈမၼ်းတေတတ်းၶၢတ်ႇပႅတ်ႈတင်း NUG ၵမ်းသိုဝ်ႈၼႆႉ မၼ်းၵေႃႈဢမ်ႇႁဵတ်းလႆႈ။ ယွၼ်ႉပိူဝ်ႈ PDF ၼႆႉ ၶဝ်ႈယူႇဝႆႉတၢင်းၼႂ်းမၼ်းၼမ်မၼ်းၼႃႇ TNLA ၼႆႉၼႃႇ။ PDF ၼႆႉ ၶဝ်ႈယူႇဝႆႉ ၵမ်းလိုၼ်းမႃး TNLA ၼႆႉ မိူဝ်ႈလဵဝ်ၼႆႉ မၼ်းတေဢမ်ႇမီးဢူၺ်းလီဢႃႈ။ ပေႃးဝႃႈမၼ်းမၢင်ႉဝႆႉ PDF ဝႆႉ မၢင်ႉဝႆႉၶၢင်ၼႆၼႆႉ ၵမ်းလိုၼ်းမႃး မၼ်းၵေႃႈဢမ်ႇလႅပ်ႈလွတ်ႈမၢင်ႉတၢင်းဝၢၼ်ႈႁႆးၼႃႇ။ မၼ်းပဵၼ်ၸိူင်ႉၼႆ မၼ်းၵမ်းလိုၼ်းမႃး မၼ်းဢူၺ်းလီမၼ်းတေႁၢႆမူတ်းဢႃႈ။ တႄႇဝႃႈမၼ်းႁိုဝ်မႃးၵေႃႈယဝ်ႉ မၼ်းတိုၼ်းတေလႆႈယဵပ်ႇႁိူဝ်းသွင်လမ်းဢေႃႈ TNLA ၼႆႉၼႃႇ။ ႁိူဝ်းလမ်းၼိုင်ႈၼႆႉ ၽၢႆႇတၢင်းမိူင်းၶႄႇ၊ ႁိူဝ်းလမ်းထီႉသွင်ၼႆႉ ၽၢႆႇတၢင်း NUG PDF ၶဝ်ၼႆႉ မၼ်းတိုၼ်းယဵပ်ႇႁိူဝ်းသွင်လမ်းဝႆႉယူႇၼႃႇ။ ပေႃးဝႃႈမၼ်းႁဵတ်းၸိူင်ႉၼၼ်ၼႆ မၼ်းႁၵ်ႉသႃဝႆႉ ၸၢဝ်းၶိူဝ်းပလွင်မၼ်း ၸၢဝ်းၶိူဝ်းပလွင်ၼႆႉ ဢမ်ႇၸႂ်ႈဝႃႈၵူႈၵေႃႉၵေႃႈၵျိူၵ်ႈၶႄႇၶႃႈၼႃႇ။ ၶဝ်ၵေႃႈဢမ်ႇၸႂ်ႈၵျိူၵ်ႈၶႄႇ ယွၼ်ႉပိူဝ်ႈႁၢင်ႈၼႆ ၶဝ်ၵေႃႈႁူႉ ဢၼ်ႁူႉၵၢၼ်မိူင်းၸိူဝ်းၼၼ်ႉ ပိူၼ်ႈၵေႃႈဢမ်ႇၸႂ်ႈၵျိူၵ်ႈၶႄႇမိူင်းၼႃႇ လၢႆ ၵျိူၵ်ႈၶႄႇၶိူဝ်း ႁူႉၵၢၼ်မိူင်းၸိူဝ်းၼၼ်ႉ ယွၼ်ႉပိူဝ်ႈႁၢင်ႈၼႆ ယွၼ်ႉပိူဝ်ႈၶႄႇမႃးၸွႆႈထႅမ်သိုၵ်းမၢၼ်ႈလႄႈ ႁဝ်းၸင်ႇလႆႈတုၵ်ႉၶၼႆ မၼ်းပွင်ႇၸႂ်ၵမ်းလဵဝ်ဢႃႈၼႃႇ။ မၢင်ၵေႃႉဢမ်ႇပွင်ႇၸႂ် ပေႃးဢမ်ႇမီးၶႄႇႁဝ်းဢိုပ်းၶဝ်ႈၼႆ တီႈမၼ်း တီႈႁဵတ်းႁႂ်ႈႁဝ်းဢိုပ်းၶဝ်ႈၼႆႉ ယွၼ်ႉပိူဝ်ႈ ႁဵတ်းႁႂ်ႈႁဝ်းၽၢၼ်ဢဝ် ၸွင်ႇၵႆႉႁႂ်ႈႁဝ်းၼႆႉ ပိုင်ႈဢိင်မၼ်းၼႃႇၼႃႇ။ ႁဵတ်းႁႂ်ႈႁဝ်းၽၢၼ်ဢဝ် ၸွင်ႇႁႂ်ႈႁဝ်းၽၢၼ် ႁႂ်ႈႁဝ်းၵွတ်ႇ ႁဝ်းၸွင်ႇၵႆႉလႅၼ်ႈပိုင်ႈဢိင်မၼ်းၼႃႇၼႃႇ။ ၵူၼ်းဢၼ်ၼၼ်ႉ ၼႂ်းတၢင်းၵၢၼ်တေလႆႈယိပ်းၵူၼ်းၼိုင်ႈၶိူဝ်း ၵူၼ်းၼိုင်ႈမိူင်းၼၼ်ႉ တေလႆႈတဵမ်ႁႂ်ႈၶဝ်ပူၼ်ႉႁဝ်းလႆႈ။ ပေႃးၶဝ်ပူၼ်ႉႁဝ်းမိူဝ်ႈလႂ်ၼႆ ၶဝ်မီးတၢင်းလိူၵ်ႈၼႃႇ ၼႃႇ ၶဝ်တေမီးတၢင်းဢွၵ်ႇၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ပၼ်ႁႃမၼ်းၼႆႉ ယႂ်ႇမႃး။ ဢၼ်တိုၵ်းသိုၵ်းမၢၼ်ႈတႄႉတႄႉၼႆႉ မိူဝ်ႈလဵဝ်ၼႆႉ ၶျၢင်းၼေႃႈ UWSA ၶျၢင်း ယဝ်ႉၵေႃႈ ၶၢင် ရၶႅင်ႇ ယၢင်းၽိူၵ်ႇၼႃႇ။ မိူဝ်ႈၼႆႉ ယၢင်းၽိူၵ်ႇၵေႃႈ ယိုတ်းလႆႈ တပ်ႉသိုၵ်းမၢၼ်ႈၼၼ်ႉၶႃႈၼႃႇ။ ဢၼ်တိတ်းၸပ်းၵၼ်တင်း ထႃႈသွင်ယၢင်ၶႃႈယူႇၼႆႉ တင်းထႃႈသွင်ယၢင် တင်းဢမ်ႇၽိူဝ်းထႃႈသွင်ယၢင် ၸင်ႇဝတ်ႇတၢၵ်ႇၼႆႉၶႃႈၼႃႇ ၸႄႈတွၼ်ႈတၢၵ်ႇၼႆႉ တိတ်းၸပ်းၵၼ်တင်းမိူင်းထႆး။ ဢၼ်ၼႆႉ ယၢင်းၶဝ်ၵေႃႈ သိမ်းလႆႈယဝ်ႉ တင်းၼႆႉ ယၢင်းၽိူၵ်ႇၶဝ်ၶႃႈၼႃႇ ယၢင်း KNLA ၼႆႉ။ ၵမ်းၼႆႉ ယၢင်းလႅင်ၼႆႉ ပႆႇလႆႈ ယၢင်းလႅင်တိုၵ်ႉမၢင်ႉၵၼ်ၼေႃႈၼႃႇ။ ဢၼ်တၢင်းလွႆသၢမ်မိူင်းၼႆႉ ယၢင်းလႅင်ၵေႃႈ ပႆႇလႆႈၼႃႇ။ တၢင်းဢၼ်တိတ်းၸပ်းလွင်ႈလိၼ်မႄႈႁွင်ႈသွၼ် ယၢင်းလႅင်ၵေႃႈ ပႆႇလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶျၢင်းၵေႃႈ ဝၼ်းမိူဝ်ႈၼႆႉ ၶျၢင်းၵေႃႈ လႆႈၼမ်ၼႃႇ လႆႈတီႈတပ်ႉသိုၵ်းမၢၼ်ႈၼႆႉ လႆႈၼမ်ၼႃႇၼႃႇ။ ဝႃႈ ရၶႅင်ႇၵေႃႈလႆႈ ဝႃႈ မိူဝ်ႈလဵဝ်ၼႆႉ ၶဝ်ၸိူဝ်းၼႆႉ လႆႈတိုၵ်းဢဝ် မၼ်းလၢမ်းမႃးလႄႈ မိူဝ်ႈလဵဝ်ၼႆႉ တၢင်းရၶႅင်ႇၵေႃႈ မၼ်းဢိူမ်ႈၸမ်တင်း ၶဝ်ႈမႃးတၢင်း ယၢင်ႇၼႆ ၶဝ်ႁွင်ႉ မၵူၺ်းတႆးၼေႃႈ ပေႇၶူးတႆးဝႃႈ မၵူဝ်းတႆးဝႃႈ ယၢင်ႇတႆး တႆးတင်းလၢႆၼႆႉၼေႃႈ မၼ်း ရၶႅင်ႇၶဝ်ၼႆႉ ၶဝ်လႆႈၶဝ်ႈမႃးတၢင်းၼႂ်းယၢင်းၶဝ် ယၢင်းၽိူၵ်ႇၶဝ်ၼႆႉ ၶဝ်လႆႈၶဝ်ႈမႃးတၢင်းၼႂ်း ၵမ်းၼႆႉ ယၢင်းလႅင်ႁၢမ်ႈယိူင်းဢၢၼ်း တေလႆႈၶဝ်ႈတၢင်းၼေႇပျီႇတေႃႇႁႂ်ႈၼႆႉၼႃႇ တၢင်းၽၢႆႇၶုၼ်မိူင်းပၢႆးၼႆႉ ဝႃႈမၼ်းတိုၵ်ႉပဵၼ်ႁႅင်း မၼ်းတိုၵ်ႉပဵၼ်ႁႅင်းလီ တွၼ်ႈတႃႇ NUG ၶဝ် မၼ်းၵၢၼ်မိူင်းမၼ်းဝၢင်း ၵၢၼ်သိုၵ်းမၼ်းဝၢင်း တိုၵ်ႉၵႂႃႇလႆႈလီၵႂႃႇၼေႃႈ။ ပေႃးဝႃႈၶၢင်ၼႆႉ TNLA ၶဝ်လႆႈမႃးမၢင်ႉၵၼ်ၼႆ သူၼ်ႇသိၼ်ႇသၢၼ်မူတ်းဢႃႈ ၵမ်းၼၼ်ႉၼႃႇ မၼ်းသူၼ်ႇသိၼ်ႇသၢၼ်မူတ်းဢႃႈ။ ၶၢင်ၵေႃႈလူဝ်ႇၼႆႉ ဢဝ်ႁႅင်းသိုၵ်းၶဝ်ႈမႃး ဢဝ်တီႈယူႇၼႃႇ တေလႆႈထွႆလၢႆပိုၼ်ႉတီႈၼႃႇ။ ၵမ်းၼၼ်ႉ NUG မၼ်းတေလႆႈႁပ်ႉမိုဝ်းသိုၵ်းမၢၼ်ႈ။ NUG ၼႆႉ မၼ်းၵူဝ်တႄႉတႄႉမၼ်းၼႃႇ မၼ်းၵူဝ် ဢၼ်ပဵၼ်ႁႅင်းၶွင်မၼ်းၼႆႉ TNLA ၵႂႃႇယိုတ်းလႆႈမိူင်းၵုတ်ႈ ၵႂႃႇယိုတ်းလႆႈၼွင်ၶဵဝ်ၼေႃႈ။ ၵမ်းၼႆႉ ဢေႃႈၶႃႈ ပေႃးတၢင်ႇၶမ်ႈ ႁဝ်းၸင်ႇၵႂႃႇမႃးလၢတ်ႈလွင်ႈၶၢဝ်ႇမိူင်းထႆးၶႃႈၼႃႈ။ ၼႆႉၵေႃႈ မၼ်းပဵၼ်ဢၼ်လိုဝ်းလင်ဝႆႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၸႂ်ႈၶႃႈၼေႃႈ။ ၵေႃႈမိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ၵၢၼ်မိူင်းဢၼ်ႁဝ်းၶႃႈမႃး ႁဝ်းဝႃႈဝိၶေႃႉၼေႃႈ ထတ်းသၢင်ၼႃႇ ၵၢၼ်မိူင်းၵၢၼ်သိုၵ်း ဢၼ်ၵိူတ်ႇၶိုၼ်ႈၼႂ်းမိူင်းႁဝ်းၼႆႉ တႆးႁဝ်းဢမ်ႇႁူႉဝႃႈ လူဝ်ႇမၢင်ႉ လူဝ်ႇယိုဝ်း လူဝ်ႇတိုၵ်းၼႆႉ ဢၼ်တႆးႁဝ်းလူဝ်ႇႁူႉလူဝ်ႇႁဵတ်း မိူဝ်ႈလဵဝ်ၼႆႉတႄႉ သိုၵ်းတႆးႁဝ်းၼႃႇ ၽွမ်ႉၵၼ်ႁႂ်ႈလႆႈၼႃႇ တေႃႇၼႃႈၵေႃႈလီ လပ်ႉလင်ၵေႃႈလီ ၵမ်းၼႆႉ ၵူၼ်းမိူင်းႁဝ်း တႃႇႁဝ်းတေယူႇလွတ်ႈဝၼ်း